လႃးလူင်ႁဝ်းသင်ႇသွၼ်ဝႆႉ။ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵၼ်း ၵိလေႇသႃႇလွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵၼ်း ၵိလေႇသႃႇလွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ။ ယႃႇပေႁႂ်ႈမီးၵႂၢမ်းၸၢၼ်ႇၽေးလူင် ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵၼ်း ၵိလေႇသႃႇလွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇမႄးဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵၼ်း ၵိလေႇသႃႇလွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ။ ယႃႇပေႁႂ်ႈမီးၵႂၢမ်းၸၢၼ်ႇၽေးလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ လၢႆၶဝ်ႈသင်လၢႆၼွႆႉ။ သႃႇထု သႃႇထု သႃႇထု။ ယူႇသွင်ၽြႃးပဵၼ်ၸဝ်ႈၶႃႈ။ ဢေႃးၵႃႇသ ဢေႃးၵႃႇသ ၸႅင်ႈၼႂ်းၵႃႈ သၢမ်ယိူင်ႈၸိူဝ်းၼၼ်ႉ သင်လႆႈဢဝ်ပိူၼ်ႈ ၽီၵႂႃႇပူၼ်ႉတႃႇယဵၼ်ႁၢႆယၢမ်းလႂ် တမ်ႈတီႈၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၵႅဝ်ႈမျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈၼၼ်ႉသေလႄႈ ႁႂ်ႈၸဵဝ်းႁူပ်ႉလႆႈ သၼ်ႇတြႃးမၢႆတြႃး ဢူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေၵမ်း တီႈၶႃႈဢေႃႈ။ သႃႇထု သႃႇ သႃႇလူင် ၺႃႇၼပုင်းသႃႇႁဝ်းၶႃႈ ပဵၼ်ၼႆ ပဵၼ်ၸဝ်ႈပုင်းသႃႇၵဝ်ႇ။ ၵူၺ်းၵႃႈ ၸွမ်းလူၺ်ႈၼႃႈၵၢၼ်ပရိယတ်ႉတိသႃႇသၼႃႇ ၼႃႈၵၢၼ်ၵျၢမ်းၶမ်းထမ်း ၽြႃးပဵၼ်ၸဝ်ႈၶဝ်ၼႆႉ ၽႄႈတိူၼ်းၵူႈတီႈၵူႈတၢင်း ဢၼ်ပဵၼ်ၼင်ႇၼႆၼႆႉ ၸဝ်ႈႁဝ်း မီးၼၼ်ႉလႆႈမိူဝ်း သွႆႈထႅမ်တီႈသင်ႇၶႃႇၸဝ်ႈၶဝ် မိူဝ်ႈၼၼ်ႉ ၶႂ်ႈဝိၼ်းပၢင်လူင်ၵေႃႈလႆႈ သင်တီႈလႂ် ၸုပ်ႇပိၼ်ႇလိၵ်ႈပိၼ်ႇထမ်း ၼႆၵေႃႈ ၸဝ်ႈႁဝ်း တၢင်းၼႃႈၵၢၼ်တၢင်းငၢၼ်းႁေ မိူဝ်းၵမ်ႉထႅမ်ထႅမ်သွႆႈလႄႈ ဢၼ်ၼႆႉ တေလႆႈပွင်ႇဝႃႈ ပရိယတ်ႉတိသႃႇသၼႃႇ ၽႄႈတိူၼ်း ၼႆယဝ်ႉ။ ၼႆသွၼ်ၼင်ႇၵႃႈ ပဵၼ်ၼင်ႇႁဵတ်းယၢမ်း ၸဝ်ႈႁဝ်းလႆႈသွၼ်မႃး ထမ်ႇမၸရိယ မိူင်းမၢၼ်ႈလူင်ပွင်ၸိုင်ႈၼႆၵေႃႈ လႆႈမႃးဢဝ်ၵၢပ်ႈဝၢင်းသူး ထိုင်ၶိုင်ထူၼ်ႈမႃးယဝ်ႉၼႆႉ သွၼ်ၼင်ႇၵႃႈၼႆႉ ပဵၼ်ၼင်ႇၸဝ်ႈၶိုၼ်းသိုပ်ႇသၢႆ ဢၼ်ပဵၼ်သၢႆႁႅင်းပိင်ႇၺႃႇၼၼ်ႉၼႆၵေႃႈ ပဵၼ်ၼင်ႇၵႃႈ သၵ်ႉၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်း သူပ်းဝႃႈ ၸႂ်ၵၢမ်ႇၼႂ်းၵၢမ်ႇ သၢမ်ယိူင်ႈၸိူဝ်းၼၼ်ႉ သင်လႆႈဢဝ်ပိုင်ႈၽိတ်းၵႂႃႇ ပုၼ်ႈတႃႇယဵၼ်ႁၢႆယၢမ်းၼႂ်းတၢင်းလီ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၵႅဝ်ႈမျၢတ်ႈ သၢမ်ပိူင်ၸိူဝ်းၼႆႉ ၶႃႈမႃးယမ်းၵူႈဝၼ်း ႁူဝ်ၵူမ်ႈတေႃႇပူႇၸေႃႇ ၵူႈဝၼ်းၼေႃႈ။ သႃႇထု သႃႇထု သႃႇထု။ သိုပ်ႇသေလႄႈ ၶႃႈ ဢွၼ်ၵၼ်ၶၢမ်ႇသဵင်တၢင်ႇ ၶွင်ၸဝ်ႈသၢမ်ပႃးပဵၼ် Buddhaṃ saraṇaṃ gacchāmi. Buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tisaraṇagamanaṃ paripuṇṇaṃ. Pāṇātipātā veramaṇī sikkhā nibbānassa paccayo hotu. Tisaraṇena saddhissa sīlaṃ dhātukaṃ katvā dhammaṃ appamādena sampādetha. ဢႃႇသင်ႇၼင်ႇမႃႇရု ပဵၼ်ၼိုင်ႈ သင်ႇၶႃႇရု ၼိုင်ႈၼႃႈ ၵုင်ႇသမ်ႇ ၽုင်းၸဝ်ႈ ၽုင်းၸဝ်ႈ သဵင်ႈၸဝ်ႈ ၺႃႇၸဝ်ႈ ႁၢင်ႈၸဝ်ႈ ၵူႈတူဝ်ၸဝ်ႈ ႁဝ်းၶႃႈ ဢမ်ႇမီးလႄႈ သၵ်းသမ်ႇသၵ်းဝႅင် သင်ႇဝႃႇ ရူႇပ ရူႇပ ဝိၼႃႇသ ရူႇပ သီႇတိယ ဢိတိ ဢိတိ ဝိၼႃႇသ ဢိတိ သီႇတိယ ၺႃႇၼ ၺႃႇၼ ဝိၼႃႇသ ၺႃႇၼ သီႇတိယ သၸိတိ ၵီႈထဝ်ႈပဵၼ်တၢႆၼၼ်ႉ တီႈၶႃႈဢေႃႈၼႆလႄႈ သွင်ၼင်ႇၵႃႈ မႁႃႇၵရုၼႃႇ တေႃႇၸဝ်ႈႁဝ်းၶႃႈ သင်ႇဝႃႇ ဢႃႇသင်ႇ ထိုင်မႃး တူႉထိုင်ၼိုင်ႈမိူဝ်ႈ ဢမ်ႇမီးလႄႈ သၵ်းသမ်ႇသၵ်းဝႅင် ၶျွၼ်ႉၼၢင်း သပ်ႉပေႇ သတ်ႉတႃႇ သတ်ႉတဝႃႇ ၶဝ်မႃးၶဝ်ႈၽူဝ်ၵႂႃႇၼႆၵေႃႈ မီးၵႂႃႇတင်းယႂ်ႇတင်းၼမ်ယဝ်ႉ တီႈၶႃႈဢေႃႈ။ ၸဝ်ႈသႃႇထု ၼွင်ႉလၢၼ်ၸၼ်ႇဝႆႉ တင်းၼွင်ႉတင်းလင် ၼႂ်းၼႃႈၶၼႃႇ တေႃႇၵမ်ၽြႃးပဵၼ်ၸဝ်ႈႁဝ်း ၵႃႈပဵၼ်ဝေႇၼေႇယ သတ်ႉတဝႃႇ တင်းသဵင်ႈတင်းလၢႆၼႆႉၵေႃႈ ဝႆႈပၼ်ပိဋၵၢတ်ႈ သုင်ႇပူင်ႇသၢမ်ၵွင် ၼႂ်းၶေႃႈသိပ်းသၢမ်ၵွင် ၶိုၼ်ႈပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈႁဝ်းၶႃႈ ၽူႈလႂ်လႆႈၵျၢင်ႉလႆႈၵမ် လႆႈယုမ်ႇလႆႈယမ် ၽူႈလႂ်လႆႈသုၶလီ ပဵၼ်ၵႆႉႁဵတ်းသိုဝ်ႈသၢၼ်ႇတႃႇတေလႆႈ ဢၼ်ပဵၼ်မိူင်းၶမ်း ဢွင်ႇၶျၢမ်းသႃႇ ၼႆၵေႃႈ ၵေႃႉၼိုင်ႈ သဵင်ႈဢၼ်ပဵၼ်ၶိင်ပၼ်ၼိုင်ႈ ႁူဝ်ပုင်ႇၵေႃႉၼိုင်ႈ ၼႆၵႃႈ ပဵၼ်ၵႃႈဢွင်ႇမွၵ်ႇထိုင် သိုဝ်ႈဢၼ်ၶဝ် ဢၼ်ၼိၵ်ႈၸၵ်ႉၵမ်ႇတြႃး လူႇဢၼ်တႆႈၵႂၢင်ႈၵႂႃႇ တင်းသဵင်ႈတင်းမူတ်း ၸိူဝ်းၼႆႉ တီႈၶႃႈ ၸမ်မိူဝ်ႈၼႂ်းဝၼ်းၼႆႉ ၶႂ်ႈလႆႈၸွမ်းၼင်ႇၵႃႈ ၽလပုင်ႇၺႃႇ ၵုသူဝ်ႇတၢင်းလီ ၵႃႈဢၼ်လႆႈလူႇလႆႈတၢၼ်း ဢၼ်ပဵၼ်ၶိင်မွၵ်ႇငိုၼ်းသႂ် ဢွင်ႇမီးလႆႈလၢႆ မွၵ်ႇငိုၼ်းသႂ် သွၼ်ၼွႆႉႁဝ်းၶႃႈ ဢူဝ်ႇၵၢတ်ႇလႆႈ ဢၼ်ပဵၼ်ၸၢႆးတွင်းမိၼ်း ၼၢင်းသွၼ်ၶိၼ်မၢၵ်ႇၵူၺ်း သမ်ႉထႅင်ႈပဵၼ်ၸၢႆးပဵင်းမိၼ်းလႄႈ ၼၢင်းဢီႇမီႇၵွင်ၼွင်မူဝ် သမ်ႉထႅင်ႈပဵၼ်ၸၢႆးဢွင်ႇတိၼ် ၼၢင်းဢီႇမူၼ်ႇမၼ်းလေး ဢဝ်ၶဝ်တင်းဢွၼ်ႇတင်းၼၢင်းဢီႇ သမ်ႉထႅင်ႈသိုဝ်ႈဢၼ်ပီႈပီႈၼွင်ႉၼွင်ႉ တင်းသဵင်ႈတႄႉ တီႈၶႃႈ ၸမ်ဢၼ်ပဵၼ်ၼၢႆးၶိၼ်ႇၸၢၼ်းမိၼ်း သမ်ႉထႅင်ႈဢၼ်ပဵၼ်လုၵ်ႈၸၢႆး ၵေႃႈပဵၼ်လုၵ်ႈၸၢႆး သမ်ႉထႅင်ႈပဵၼ်ၼၢႆးဢေႇထီး ဢဝ်ၶဝ်တင်းၼၢင်းဢီႇ သမ်ႉထႅင်ႈဢၼ်ပဵၼ်ပီႈၼၢင်းမုင်ႇ ဢဝ်ၶဝ်မီးတႃႇသူႇလႄႈ ၼၢႆးသူၺ်ႇ ဢဝ်ၶဝ်မီးတႃႇသူႇ သမ်ႉထႅင်ႈပဵၼ်ၶိင်းဢၼ်ၶိုၼ်ႈ ၼွင်ႉၵွင် ဢဝ်ၶဝ်မီးတႃႇသူႇ သမ်ႉမႃးထႅင်ႈပဵၼ်ၶိင်းထုၼ်း ဢွင်ႇမီးတႃႇသူႇ ပွၵ်ႈဢဝ်မဵတ်ႉတႃႇလႄႈ မွင်မွင်သူႇလႄႈ ၶိၼ်ႇတိင်ႇၼွႆႉ ဢဝ်ၶဝ်မီးတႃႇသူႇ သမ်ႉထႅင်ႈပဵၼ်ၸၢႆးလႃႉသူၺ်ႇ ၼၢင်းဢီႇမီႇပွၵ်ႈတႂ်ႈ မႃးထႅင်ႈပဵၼ်ပွၵ်ႈပဵင်းသၢဝ်ၶႃႈ တင်းပွၵ်ႈလူင်တၢင်းၶႃႈ။ Dhammassa saṅghassa uddissa dema pūjema. Dutiyampi mayaṃ bhante saṃsāra vuṭṭhadukkhato mocanatthāya imaṃ rājabhojanaṃ piṇḍapātaṃ bhojanārabhojanaṃ aggidīpaṃ udakaṃ tassa dānaṃ sammāsambuddhassa dhammassa saṅghassa uddissa ၵမ်းၼႆႉ သိုပ်ႇသေ ႁဝ်းၶႃႈ ယေႃးဢၢပ်ႈတၢၼ်းယဝ်ႉ လႆႈယွၵ်ႇၵုင်ႇယွၼ်းမုၼ် ၵုၼ်ႇဢၼၼ်ႇတႃႇ ႁႃႈသေႃႇႁႃႈပႃးၶႃႈ။ Namo tassa bhagavato arahato sammāsambuddhassa. Itipi so bhagavā arahaṃ sammāsambuddho vijjācaraṇasaṃ ၵုၼေႃး ဢႃႇၼၼ်ႇတေႃး၊ သင်ႇၶၵုၼေႃး ဢႃႇၼၼ်ႇတေႃး၊ မႃႇတႃႇပိတုၵုၼေႃး ဢႃႇၼၼ်ႇတေႃး၊ ဢသ်ႉၸရိယၵုၼေႃး ဢႃႇၼၼ်ႇတေႃး၊ ဢိမေ ပၺ်ႇၸၵုၼေ ဢႁင် ဝၼ်ႇတႃႇမိ သပ်ႉပတႃႇ။ သႃႇထု သႃႇထု သႃႇထု။ သႃႇထု သႃႇထု။